မႂ်ႇသုင်ၼႃႈ ၵူႈၵေႃႉၵူႈၵူၼ်းၼႃႈ ပီႈၼွင်ႉၵူၼ်းမိူင်းတႆးၼႃႈ တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၵေႃႈ တူင်ႇတၵ်ႉၵၼ်ၼေႃႈ တူင်ႇတၵ်ႉၵၼ်ထႅင်ႈၵမ်းၼိုင်ႈၼေႃႈ ပီႈၼွင်ႉၶႃႈၼေႃႈ။ ၼၼ်ႉၼၼ်ႉ ၵေႇၵေႇဢေႇဢေႇမၢင်မၢင် ဢမ်ႇဝႃႈၼေႃႈ ပီႈၼွင်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇႁၵ်ႉ ပိူၼ်ႈၸႂ်ႉႁဝ်းၶႃႈႁၵ်ႉ၊ ဢမ်ႇၸင်းၵေႃႈ ပိူၼ်ႈၸႂ်ႉႁဝ်းၶႃႈၸင်းၼႆ။ မၢင်မဵဝ်းႁဝ်း မိူၼ်ၼင်ႇၵဝ်ၶႃႈၸိူဝ်းၼၼ်ႉ မၼ်းၼႆႉ သဵင်ၵေႃႈၼႆႉလႄႈ တိုၼ်းဢမ်ႇမီးပၵ်းပိူင် ပီႈၼွင်ႉၼႃႈ။ ဢမ်ႇႁၵ်ႉ ပိူၼ်ႈၸႂ်ႉႁၵ်ႉ ႁဝ်းၵေႃႈဢမ်ႇၸၢင်ႈႁၵ်ႉ၊ ဢမ်ႇၸင်း ပိူၼ်ႈၸႂ်ႉႁဝ်းၸင်းၼႆၵေႃႈ ႁဝ်းၵေႃႈဢမ်ႇၸၢင်ႈႁႂ်ႈၸင်း။ လွင်ႈၸင်းၼႆႉ ႁဝ်းၶႃႈၵေႃႈဢမ်ႇၸၢင်ႈၵႂႃႇဢဝ်ယၢင်ႇမႃးၸင်းမၼ်း။ ပေႃးမိူၼ်ၼင်ႇဝႃႈ ႁႂ်ႈႁဝ်းႁၵ်ႉလႆႈၼႆ ပေႃးဝႃႈမၼ်းဢမ်ႇမၢၼ်ႇမႅၼ်ႈလွင်ႈတၢင်းမၼ်းၼႆၵေႃႈ ႁႂ်ႈႁၵ်ႉၵေႃႈ သမ်ႉဢမ်ႇၸၢင်ႈႁႂ်ႈႁၵ်ႉၼႃႈ ပီႈၼွင်ႉၼႃႈ။ မၢင်မဵဝ်း ပေႃးဝႃႈ ႁၵ်ႉလူၺ်ႈၸေႇတၼႃႇ ႁၵ်ႉလူၺ်ႈၸႂ်တူဝ်ၸဝ်ႈၵဝ်ႇၼၼ်ႉ ပဵၼ်ထႅင်ႈမဵဝ်းၼိုင်ႈ။ ႁၵ်ႉဢၶတိ ဢၼ်ၼၼ်ႉပဵၼ်ထႅင်ႈမဵဝ်းၼိုင်ႈၼႃႈ။ ဢၶတိၼႆႉ ၵႂၢမ်းထႆး ဢၶတိၼႃႈ ပီႈၼွင်ႉၼေႃႈ။ ၼၼ်ႉ ႁၵ်ႉမဵဝ်းၼိုင်ႈ မဵဝ်းၼိုင်ႈ ပိူဝ်ႈဝႃႈ ႁိုဝ်ၵေႃႈယဝ်ႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တိုၼ်းႁၵ်ႉမၼ်း ႁၵ်ႉၵေႃႉလဵဝ်ၼၼ်ႉၼႃႇ ၼႆႁၵ်ႉ เลือกที่รักมักที่ชัง ဢၼ်မၼ်းဝႃႈ ၵႂၢမ်းထႆးမၼ်းဝႃႈၼႃႇ ပီႈၼွင်ႉ เลือกที่รักมักที่ชัง မၼ်းပဵၼ်ႁိုဝ်ၵေႃႈယဝ်ႉ မၼ်းပဵၼ်ၶီႈယႃႈ ၶီႈပိၼ်ႇ ၶီႈတၢႆ ၶီႈတွၵ်ႇ ၶီႈလွင်း ၶီႈၵွတ်ႇ ၶီႈၽၢၼ် ၶီႈၶၢၼ်ႉ ၶီႈဢိူၼ် ၶီႈၼွၼ်း ၶီႈပႅတ်ႉ ၶီႈလႅၼ် ၸိူဝ်းၼႆႉၼႆ ပေႃးၵဝ်ၶႂ်ႈႁၵ်ႉ ၵဝ်ႁၵ်ႉတႄႉ မၼ်းပဵၼ်ႁိုဝ်ၵေႃႈယဝ်ႉ ၼႆ ပွၼ်ႈၵေႃႉတႄႉၼႃႇ ပီႈၼွင်ႉၼႃႇ။ ၵူၺ်းၼႃႇ ပီႈၼွင်ႉမိူင်းတႆးႁဝ်းၶႃႈ မိူၼ်ၼင်ႇၵဝ်ၶႃႈၸၢႆးၼမ်ႉပၼ်ႇၼႆႉတႄႉ ၸၢင်ႈႁႂ်ႈႁၵ်ႉၼႃႇ ပီႈၼွင်ႉၼႃႇ။ မၢင်ၸိူင်ႉႁိုဝ် ၼိုင်ႈပဵၼ်တပ်ႉသိုၵ်း ၼိုင်ႈၵႅၼ်ႇလမ်ႇလွင်ႈ တပ်ႉသိုၵ်းၼႆႉ ပေႃးဝႃႈပဵၼ်တပ်ႉသိုၵ်းၼႆ မၼ်းပဵၼ်ပုတ်ႉထၽလႃႇၼႆ ႁဝ်းၶႃႈပေႃးလၢတ်ႈဢၼ်ၵႂၢင်ႈၵွၼ်ႇၼႃႇ။ တပ်ႉသိုၵ်းၼႆႉ ပဵၼ်ပုၼ်ႈတႃႇၵူၼ်းမိူင်းၼႃႇ ပဵၼ်ပုၼ်ႈတႃႇၵူၼ်းမိူင်းၼႃႇ ပေႃးပုတ်းထိုင်တပ်ႉသိုၵ်းၵွၼ်ႇၼႃႇ ပီႈၼွင်ႉ။ တပ်ႉၸုမ်းၼႆႉ ပဵၼ်ထႅင်ႈမဵဝ်းၼိုင်ႈ။ တပ်ႉၸုမ်းၼႆႉ ပဵၼ်ပုၼ်ႈတႃႇၽလႃႇၼႆႉ တပ်ႉၸုမ်းၼႆႉ ပဵၼ်ပုၼ်ႈတႃႇၶဝ်ၵူၺ်း ပီႈၼွင်ႉၼႃႇ။ ပုၼ်ႈတႃႇဝၢၼ်ႈၼၼ်ႉၵူၺ်း ပုၼ်ႈတႃႇဢိူင်ႇၼၼ်ႉၵူၺ်း ပုၼ်ႈတႃႇၼႃႈတီႈၼၼ်ႉၵူၺ်း ပေႃးဝႃႈတပ်ႉၸုမ်းၼႆႉ ပီႈၼွင်ႉၼႃႇ ၼႃႇ ပီႈၼွင်ႉၼႃႇ။ တေဝႃႈၸိူင်ႉၼၼ် ပေႃးဝႃႈတပ်ႉၸုမ်းၼႆႉၼႃႇ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းပွင်ႇၸႂ်။ ပေႃးဝႃႈတပ်ႉသိုၵ်းၼႆၼႆႉ ဢိင်ၼိူဝ်တပ်ႉသိုၵ်းၼႆႉ ႁႂ်ႈလႆႈႁွင်ႉဝႃႈတပ်ႉသိုၵ်းလႃႇၼႆ ၵူၼ်းမိူင်းၸိုင်ႈတႆးႁႃႉ ၵူၼ်းမိူင်းထႆးႁႃႉ ၵူၼ်းမိူင်းၶႄႇ ၵူၼ်းမိူင်းမၢၼ်ႈႁႃႉ ၵူၼ်းမိူင်းႁၢၼ် ၸင်ႇလႆႈႁွင်ႉတပ်ႉသိုၵ်း။ မိူင်းလႂ်ၵေႃႈ မိူင်းၼၼ်ႉ ၸင်ႇလႆႈႁွင်ႉတပ်ႉသိုၵ်းမိူင်းၼၼ်ႉ။ မိူင်းတႆးၵေႃႈ လႆႈႁွင်ႉတပ်ႉသိုၵ်းတႆး၊ မိူင်းမၢၼ်ႈၼႆႉ ႁွင်ႉတပ်ႉသိုၵ်းမၢၼ်ႈ၊ မိူင်းထႆး ႁွင်ႉတပ်ႉသိုၵ်းထႆး၊ မိူင်းၶႄႇ ႁွင်ႉတပ်ႉသိုၵ်းမိူင်းၶႄႇ ၼၼ်ႉၸိူင်ႉၼႆ ပီႈၼွင်ႉ။ ၵေႃႈလႆႈၼႆ ပေႃးပဵၼ်တပ်ႉသိုၵ်းၼႆ ပီႈၼွင်ႉၵၼ်ၼႃႇ တေလႆႈႁဵတ်းႁိုဝ်လႃႇ ၼင်ႇႁိုဝ်ၵူၼ်းမိူင်း သမ်ႉပေႃးတေလႆႈႁၵ်ႉတေပႅင်းၼႆ ယူႇတီႈၽူႈဢွၼ်ႁူဝ်ထူဝ်းၼႃႈလႄႈ ၵေႃႇမတီႇလႄႈ ၵေႃႉသိုၵ်းၵေႃႉႁၢၼ် ၼၢင်းသိုၵ်းၼၢင်းႁၢၼ်ၶဝ် ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈၵူၼ်းမိူင်းႁၵ်ႉႁဝ်း ႁဵတ်းႁႂ်ႈၵူၼ်းမိူင်း ႁူမ်ႈမိုဝ်းႁဝ်း ႁူမ်ႈတိၼ်ႁဝ်း ႁၼ်ၸွမ်းႁဝ်း ပျေႃႇပျေႃႇမူၼ်ႈမူၼ်ႈ သိူဝ်းၸွမ်းႁဝ်း ႁပ်ႉတွၼ်ႈႁဝ်း ယူႇၸွမ်းႁဝ်း သၢင်ႈၸွမ်းႁဝ်းၼႆ ယူႇတီႈၽူႈဢွၼ်ႁူဝ် တပ်ႉသိုၵ်းၼၼ်ႉၼႃႇ ပီႈၼွင်ႉၼႃႇ။ ၶုင်တႅၵ်ႈမၼ်း မၼ်းၼင်ႇမီးယူႇ ႁဝ်းၶႃႈ ဢၼ်ယႂ်ႇယႂ်ႇၼၼ်ႉလႄႈ တပ်ႉသိုၵ်းပႃႇတီႇမႂ်ႇသုင်ဝၢၼ်ႈႁႆးၼၼ်ႉလႄႈ လႄႈၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မီးယူႇသွင်တပ်ႉသိုၵ်းၼႃႇ ပီႈၼွင်ႉၼႃႇ။ ၵဝ်ၶႃႈၼႆႉ မႃးလၢတ်ႈၼႄပီႈၼွင်ႉ မိူၼ်ၼင်ႇ တပ်ႉသိုၵ်းပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ ပီႈၼွင်ႉႁဝ်းၶႃႈ ၸွမ်းၼင်ႇ ၶဝ်မီးတပ်ႉသိုၵ်းမႃး ၼႂ်းၶေႃႈယိူင်းဢၢၼ်းၶဝ်ၼၼ်ႉလႄႈသင် ဢၼ်ၶဝ်ႁဵတ်းႁဵတ်းသၢင်ႈသၢင်ႈ ၽေႃႇၼမ်ႉၽေႃႇတူဝ်ၼႄၵူၼ်းဝၢၼ်ႈၵူၼ်းမိူင်း လႄႈ ဢိၵ်ႇပႃးၼႄၵမ်ႇၽႃႇယူႇၼၼ်ႉ ၼႆ ၶဝ်ႁဵတ်းသင်လၢႆလၢႆ ၼႆ ၸွမ်းၼင်ႇပီႈၼွင်ႉပွတ်းႁွင်ႇႁဝ်းၶႃႈၵေႃႈ တေလႆႈႁၼ်ယူႇ တေလႆႈႁၼ် လႆႈႁူႉလႆႈႁၼ်လႄႈ ၵမ်ႇၽႃႇၵေႃႈ တေလႆႈႁူႉဝႃႈ မိူၼ်ၼင်ႇပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ ၶဝ်ႁဵတ်းၵၢၼ်ဢိင်ၼိူဝ်ငဝ်းလၢႆး ၵၢၼ်ၸိူဝ်ႉၸၢတ်ႈႁႃႉ ဝၢၼ်ႈမိူင်းႁႃႉ ၽႃႇသႃႇလိၵ်ႈလၢႆးၶဝ်ႁႃႉၼႆ ပီႈၼွင်ႉၶဝ်ၼႃႇ။ ဢၼ်ၼႆႉၵေႃႈ မၼ်းယူႇတီႈတူဝ်ၶဝ် လႄႈ တပ်ႉၸုမ်း တပ်ႉၶဝ် ႁဵတ်းသၢင်ႈ ႁႂ်ႈၵူၼ်းမိူင်းယၢင်ႈၸွမ်းႁိုဝ် ႁႂ်ႈၵူၼ်းမိူင်းၸပ်းတိၼ်ၸပ်းမိုဝ်းၸွမ်းႁိုဝ် ႁႂ်ႈၵူၼ်းမိူင်းႁူမ်ႈၸွမ်းႁိုဝ်ၼႆၵေႃႈ ယူႇတီႈၽူႈဢွၼ်ႁူဝ်လႄႈ ၵေႃႇမတီႇၶဝ် လႄႈ ၵေႃႉသိုၵ်းၵေႃႉႁၢၼ်ၶဝ် ႁႂ်ႈၵူၼ်းမိူင်းႁၵ်ႉ ႁႂ်ႈၵူၼ်းမိူင်းပႅင်းၵေႃႈ ယူႇတီႈၽူႈဢွၼ်ႁူဝ်ၶဝ် ယူႇတီႈၶဝ်ႁဵတ်းၼႃႇ ပီႈၼွင်ႉ။ ႁဵတ်းၸိူင်ႉႁိုဝ်လႆႈၸိူင်ႉၼၼ် ႁဵတ်းႁၢႆႉလႆႈႁၢႆႉ ႁဵတ်းလီလႆႈလီ ႁဵတ်းႁႂ်ႈပိူၼ်ႈႁၵ်ႉၵေႃႈ တေလႆႈႁၵ်ႉ ပိူၼ်ႈႁၵ်ႉ ႁဵတ်းႁႂ်ႈပိူၼ်ႈၸင်းၵေႃႈ ပိူၼ်ႈတေလႆႈၸင်း ၼႆၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇ ပုင်ႇတႅၵ်ႈမၼ်း ၵဝ်ၶႃႈယုၵ်ႉ ဢုပမႃႇ ဢုပမႆႇ ဢုပမႃႇၼႃႇ ပီႈၼွင်ႉ။ ပုင်ႇတႅၵ်ႈမၼ်း မိူၼ်ၼင်ႇပႃႇတီႇ တပ်ႉသိုၵ်းပႃႇတီႇဝၢၼ်ႈႁႆးၼႆႉ ႁဵတ်းမႃးၶၢဝ်းတၢင်း 56 ပီၼႆႉ ၼႆႉ ႁဝ်းမႃးသႂ်ႇတူၺ်းၵမ်းၼႆႉ ၵူၼ်းမိူင်းတႆးႁဝ်းလႆႈသင် ၶဝ်ႁဵတ်းပၼ်ဢီႈသင်ၵူၼ်းမိူင်းတႆးႁဝ်း၊ ၶဝ်ၵႅတ်ႇၶႄပၼ်ဢီႈသင်ၵူၼ်းမိူင်းတႆးႁဝ်း၊ ၶဝ်ၵႅတ်ႇၶႄပၼ်ဢီႈသင် ၽႅၼ်ႇလိၼ်တႆးႁဝ်း၊ ၸိူဝ်ႉၸၢတ်ႈတႆးႁဝ်း၊ ဝၢၼ်ႈမိူင်းတႆးႁဝ်း၊ ၽႃႇသႃႇတႆးႁဝ်း၊ ၸၢဝ်းၶိူဝ်းတႆး ဢီႈသင်ဢီႈသင် ၵူႈၸၢတ်ႈၵူႈလွင်ႈလွင်ႈ ၼႂ်း 62,500 လၵ်းမႆးၼႆႉ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ ၶဝ်ႁဵတ်းပၼ်ဢီႈသင်လၢႆလၢႆ ႁႂ်ႈၵူၼ်းမိူင်းပေႃးၵႄႇၼပ်ႉႁၢၼ်ႉၸႂ်ၼၼ်ႉၼႆႉ ၶဝ်ဝႃႈ ความพึงพอใจของพี่น้องประชาชน ၼႆႉ ၵႂၢမ်းထႆးပဵၼ်ႁွင်ႉဝႃႈၸိူင်ႉၼၼ် ပီႈၼွင်ႉ။ เขาได้สร้างภาพหรือสร้างผลงานขึ้นมาเพื่อกระจ่างชัดเด่นแก่พี่น้องประชาชน ၼႆႉ ၵႂၢမ်းထႆးပိူၼ်ႈဝႃႈ ၶဝ်လႆႈႁဵတ်းသၢင်ႈၽူၼ်ငၢၼ်း ၶဝ်လႆႈႁဵတ်းသၢင်ႈ ၼမ်ႉတွၼ်းၼႃႈၵၢၼ် ဢၼ်ၶဝ်ႁဵတ်းၶိုၼ်ႈမႃး ႁႂ်ႈၵူၼ်းမိူင်းလႆႈႁၼ်လႆႈထူပ်း လႆႈၸိမ်းတူၺ်း ဢၼ်ၶဝ်ႁဵတ်းၼၼ်ႉၼႆႉ ပီႈၼွင်ႉၶႃႈၼေႃႈ။ ၶဝ်လႆႈႁဵတ်းၼၼ်ႉၼႆႉ လွင်ႈလီႁႃႉ လွင်ႈႁၢႆႉႁႃႉ လွင်ႈၸိူဝ်ႉၸၢတ်ႈႁႃႉ လွင်ႈဝၢၼ်ႈမိူင်းႁႃႉ လွင်ႈၵႃႉၶၢႆႁႃႉ လွင်ႈတႃႇတပ်ႉၸုမ်းႁႃႉ လွင်ႈတႃႇ တွၼ်ႈတႃႇဢူၺ်းလီႁႃႉ တွၼ်ႈတႃႇတႆးၵေႃႉတႆးသေႈႁႃႉၼႆႉ ဢၼ်ၼႆႉၵေႃႈ ယူႇတီႈၶွမ်ႇပၼီႇလႄႈ ၽူႈဢွၼ်ႁူဝ်ၶွင်ပႃႇတီႇမႂ်ႇသုင်ဝၢၼ်ႈႁႆးႁဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ႁႂ်ႈၵူၼ်းမိူင်းႁၵ်ႉႁဝ်းလႄႈၼႆ မၢင်မဵဝ်းၵူၼ်းမိူင်းၵေႃႈ ဢမ်ႇၸၢင်ႈႁၵ်ႉလႆႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇမၢၼ်ႇမႅၼ်ႈ ၵဝ်ၶႃႈဝႃႈၼႃႈ ႁႂ်ႈပိူၼ်ႈႁၵ်ႉ ပေႃးဢမ်ႇမၢၼ်ႇမႅၼ်ႈၵေႃႈ ဢမ်ႇၸၢင်ႈႁၵ်ႉ၊ ႁႂ်ႈပိူၼ်ႈၸင်း ၸိူင်ႉႁိုဝ်ၵေႃႈ ဢမ်ႇၸင်းဢမ်ႇလႆႈ ပေႃးဝႃႈမၼ်းပႆသဵၼ်ႈတၢင်းဢၼ်မၢၼ်ႇမႅၼ်ႈလႄႈ ၸႅတ်ႈၸႅတ်ႈၸၢင်ႇၸၢင်ႇ ပိူၼ်ႈၸင်းၵႃႈႁိုဝ်ယဝ်ႉ မၼ်းတိုၼ်းၸင်းၵႂႃႇ ဢမ်ႇထိုင်ၶၢဝ်းယၢဝ်းလႄႈ ၶၢဝ်းႁိုင်လႆႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း တေလႆႈပွင်ႇၸႂ်မိူၼ်ၼင်ႇၵဝ်ၶႃႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ဝၢၼ်ႈႁႆးၼႆႉ ၶဝ်ႁဵတ်း ၽေႃႇၼမ်ႉၽေႃႇတူဝ်ပၼ်ၵူၼ်းမိူင်း သျၢၼ်းသတဵတ်ႉ 62,500 လၵ်းမႆး ဢၼ်ပၵ်းသဝ်းၼႂ်းမိူင်း ဢၼ်ပၵ်းသဝ်းယူႇၼႂ်းၽႅၼ်ႇလိၼ်ၼႆႉ မီးလၢႆၸၢဝ်းၶိူဝ်း လၢႆၽဝ်ႇ ဢမ်ႇဝႃႈ ဢီႇၵေႃႇလီႇ သေႃးမိုဝ်း သိူဝ်မဵဝ်း ၼႃႈ ပီႈၼွင်ႉ ပဢူဝ်း တလွင်ႈ တဢၢင်း ၵူဝ်းၵၢင်ႉ ၶႄႇ ၶၢင် ယၢင်း တႆး တင်းမူတ်းတင်းသဵင်ႈ ဢၼ်ယူႇတၢင်းပွတ်းႁွင်ႇပွတ်းၸၢၼ်းၼႆႉၼႆႉ ၶဝ်လႆႈႁဵတ်းသၢင်ႈပၼ်ဢီႈသင်ပၼ်ၵူၼ်းမိူင်းႁဝ်း သမ်ႉပေႃးလႆႈယူႇသႃႇလူမ်ၸႂ် သမ်ႉပေႃးလႆႈၵျေႃႇၵျေႃႇသိူဝ်းသိူဝ်းမူၼ်ႈမူၼ်ႈ ယုင်ႈယုင်ႈၶူၵ်ႉၶူၵ်ႉ ၵႂႃႇၵႃႉ ၵႂႃႇတႂ်ႈမိူဝ်းၼိူဝ် ၵႂႃႇၵႃႉ တၢင်းတူၵ်းတၢင်းဢွၵ်ႇ တၢင်းတႂ်ႈၵေႃႈပွင်ႇ တၢင်းတူၵ်းတၢင်းဢွၵ်ႇ တၢင်းတႂ်ႈငၢႆႈငၢႆႈလူမ်လူမ် ၸွမ်းတႃႈၸွမ်းတၢင်းၵေႃႈ ဢမ်ႇမီးၸူၼ် ၼႂ်းႁိူၼ်းၼႂ်းယေး ၼႂ်းဝၢၼ်ႈၼႂ်းဢိူင်ႇၼႂ်းယွင်းၵေႃႈ ဢမ်ႇမီးၽူႈလၵ်ႉၵူၼ်းၸူၼ် ၼႂ်း ဢမ်ႇမီးပၢင်တေႃႇပၢင်လွင်း ဢမ်ႇမီးၶီႈယႃႈၶီႈၽိၼ်ႇၼႆ ပေႃးဝႃႈၶဝ်ႁဵတ်းၸိူင်ႉၼႆၵႂႃႇ ႁႂ်ႈၵူၼ်းမိူင်းၸင်းလႄႈ ႁဵတ်းႁိုဝ်ၵေႃႈ မၼ်းၸင်းဢမ်ႇလႆႈၶႃႈ ပီႈၼွင်ႉၼႃႈ။ ႁဵတ်းႁႂ်ႈၵူၼ်းမိူင်းၸင်းလႄႈၼႆ ၵူၼ်းမိူင်းဢမ်ႇၸၢင်ႈႁႂ်ႈၸၢင်ႈၸင်း ပႃႇတီႇမႂ်ႇသုင်ၸိုင်ႈတႆး။ ႁဵတ်းမိူၼ်ၸိူင်ႉၼၼ်ၵေႃႈ ႁႂ်ႈၵူၼ်းမိူင်းၸင်းလႄႈၼႆ ၵူၼ်းမိူင်းၵေႃႈဢမ်ႇၸၢင်ႈႁႂ်ႈၸၢင်ႈၸင်း။ ပေႃးဝႃႈ ၶၢဝ်းတၢင်း 56 ပီမႃးၼႆႉ ဢမ်ႇၽေႃႇၼမ်ႉၽေႃႇတူဝ်ပၼ်ၵူၼ်းမိူင်း။ လွင်ႈၽေႃႇၼမ်ႉၽေႃႇတူဝ်ၼႆႉ တႃႇဢူၺ်းလီႁဝ်း တႃႇမုၵ်ႉၸုမ်းႁဝ်း တႃႇဢူၺ်းၵေႃႉႁဝ်း တႃႇဢူၺ်းသေႇႁဝ်းၼႆႉ တႃႇၵူၼ်းမိူင်းသမ်ႉဢမ်ႇလၢတ်ႈထိုင် ပုၼ်ႈပၢင်ႈၵူၼ်းမိူင်းဢမ်ႇလၢတ်ႈထိုင်ၼႆ ဢၼ်ၼႆႉ ႁႂ်ႈၵူၼ်းမိူင်းႁၵ်ႉၼၼ်ႉ ၵူၼ်းမိူင်းႁၵ်ႉဢမ်ႇလႆႈ။ တႃႇဢူၺ်းလီၼၼ်ႉ ဢူၺ်းလီတေႁၵ်ႉယူႇ ၵွပ်ႈပိူဝ်ႈသင် ဢူၺ်းလီလႆႈၽွၼ်းလီၸွမ်း ဢၼ်ၶဝ်ႁဵတ်းပၼ်ဢူၺ်းလီၼၼ်ႉၼႃႇ။ ဢူၺ်းလီၼႆႉ တႆးၵေႃႉတႆးသေႇၵေႃႈ ၶႃႈတေႁၵ်ႉၶဝ်ယူႇ တႅၵ်ႈမိူၼ်ၼင်ႇ ပီႈၼွင်ႉၶူဝ်းၶဵဝ်ႁဝ်း သိုၵ်းၶူဝ်းၶဵဝ်ပွတ်းႁွင်ႇၼႆႉ ၶဝ်ႁဵတ်းပၼ်တႃႇၽွၼ်းလီၶွင်ပီႈၼွင်ႉတဢၢင်း ပဢူဝ်း ၵူဝ်းၵၢင်ႉ ၶၢင် ဝႃႉ ၼႆ ဢၼ်ဝႃႉၼၼ်ႉၵေႃႈ ႁၵ်ႉ ႁၵ်ႉၶူဝ်းၶဵဝ်ၼႃႇ၊ ၵူဝ်းၵၢင်ႉၵေႃႈ ႁၵ်ႉၶူဝ်းၶဵဝ်၊ ပီႈၼွင်ႉတဢၢင်းၵေႃႈ ႁၵ်ႉၶူဝ်းၶဵဝ်ၼႃႇ။ ၽႂ်ၵေႃႈ ႁၵ်ႉၶူဝ်းၶဵဝ် ၵွပ်ႈပိူဝ်ႈ ၶဝ်ႁဵတ်းပၼ်ပုၼ်ႈၽွၼ်းလႄႈ ပုၼ်ႈတႃႇပီႈၼွင်ႉၸၢဝ်းၶိူဝ်း ၸႃႉဢၼ်ၵဝ်ၶႃႈလၢတ်ႈမႃးၼႆႉ ႁဵတ်းႁႂ်ႈၸၢဝ်းၶိူဝ်းႁၵ်ႉၶဝ်။ ၵမ်းၼႆႉ ၵူၼ်းမိူင်းပွတ်းႁွင်ႇႁဝ်းၶႃႈၼႃႇ ပီႈၼွင်ႉၶႃႈၼႃႇ လႄႈ ၵူၼ်းမိူင်းတႆးတင်းသဵင်ႈ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈၼႆႉ ႁၵ်ႉၶူဝ်းၶဵဝ်လႄႈၼႆႉ သမ်ႉတေႁၵ်ႉလွင်ႈသင်။ ၵမ်းၼႆႉ မႃးသႂ်ႇတူၺ်း မႃးသႂ်ႇတူၺ်း မႃးၸႅၵ်ႇတူၺ်း မႃးၽႄတူၺ်း ႁႂ်ႈၵူၼ်းမိူင်းႁၵ်ႉလႄႈၼႆႉ ပေႃးဢမ်ႇမီးၼမ်ႉမီးတူဝ် ၽေႃႇၼမ်ႉၽေႃႇတူဝ်ၶိုၼ်ႈမႃး ႁႂ်ႈၵူၼ်းမိူင်းႁၵ်ႉလႄႈၼႆႉ သမ်ႉဢမ်ႇၸၢင်ႈႁႂ်ႈႁၵ်ႉ ပီႈၼွင်ႉၼႃႇ၊ ဢမ်ႇၸၢင်ႈႁႂ်ႈႁၵ်ႉ။ ဢမ်ႇဝႃႈသိုၵ်းမူႇလႂ်ၸုမ်းလႂ် ဢမ်ႇဝႃႈတပ်ႉသိုၵ်းၸုမ်းလႂ်ၼႃႇ ပီႈၼွင်ႉၵေႃႈၼႃႇ။ ၼႆႉၵေႃႈ ႁဝ်းၶႃႈလၢတ်ႈပုင်ႇတႅၵ်ႈမၼ်း မိူၼ်သိုၵ်းပီႈၼွင်ႉပွတ်းႁွင်ႇႁဝ်းၶႃႈၼႆႉ ၵွပ်ႈပိူဝ်ႈၼႆ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ ႁဵတ်းၸိူင်ႉႁိုဝ်လႆႈၸိူင်ႉၼၼ်။ ငဝ်းလၢႆးၵေႃႈပၢႆလင် ငဝ်းၸႅတ်ႈၸၢင်ႇၵေႃႈပၢႆၸွၼ်ႈငွၼ်း ဢၼ်ဝႃႈၽြႃးပဵၼ်ၸဝ်ႈၵေႃႈ ၵႂၢမ်းပၢၼ်ပူႇမွၼ်ႇၵူၼ်းထဝ်ႈၶႃႈဝႃႈဝႆႉယူႇ ဢမ်ႇဝႃႈသိုၵ်း ဢမ်ႇဝႃႈတပ်ႉသိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇဝႃႈတပ်ႉသိုၵ်းပႃႇတီႇမႂ်ႇသုင်ဝၢၼ်ႈႁႆး ဢၼ်တီႈၵဝ်ၶႃႈလၢတ်ႈမႃးၼႆႉၼႃႇ ႁႂ်ႈၵူၼ်းမိူင်းႁၵ်ႉ ၵေႃႈယူႇတီႈတူဝ်သူၸဝ်ႈ လႄႈယူႇတီႈတပ်ႉၸုမ်းသူၸဝ်ႈ လႄႈယူႇတီႈၵူၼ်းႁူဝ်သူၸဝ်ႈ လႄႈယူႇတီႈၶွမ်ႇမတီႇသူၸဝ်ႈ လႄႈယူႇတီႈၵေႃႉသိုၵ်းၵေႃႉႁၢၼ်သူၸဝ်ႈ ႁဵတ်းၽေႃႇၼမ်ႉၼႄတူဝ်ပၼ်ၵူၼ်းမိူင်းၸိူင်ႉႁိုဝ်ၼၼ်ႉၵေႃႈၼႃႇ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉႁဝ်းၶႃႈမႃးလၢတ်ႈၼႄ RCSS ၵေႃႈႁႅင်းၵူၼ်းမိူင်းႁၵ်ႉလႃႇ ၼႆၵေႃႈ ၶဝ်ၵေႃႈ မိူၼ်ၼင်ႇပုင်ႇတႅၵ်ႈမၼ်း ၵႂႃႇလဵပ်ႈႁဵၼ်းတူၺ်းလႄႈ။ ၶူဝ်းၶဵဝ် ႁႅင်း RCSS ၼႆႉ ၵူၼ်းမိူင်းၸိုင်ႁၵ်ႉ ၵူၼ်းမိူင်းၸိုင်ပႅင်း ၵူၼ်းမိူင်းၸိုင်ထၢမ် ၵူၼ်းမိူင်းၸိုင်ၵမ်ႉထႅမ် ၵူၼ်းမိူင်းၸိုင်တိုမ်းလၢတ်ႈၸိုဝ်ႈႁဝ်းသေႇသေႇသေႇ ၵွပ်ႈပိူဝ်ႈသင်ၼႃႇၼႆ ၵေႃႈၵႂႃႇၸႅတ်ႈတူၺ်းလႄႈ ၶဝ်ၵႂႃႇထၢမ်တူၺ်း ၶဝ်ၵႂႃႇၸွမ်းတူၺ်းလႄႈ မၼ်းမီးၽွၼ်းလီၸိူင်ႉႁိုဝ် ၶဝ်လႄႈ ပရယူတ်ႇၼႃႇ ပီႈၼွင်ႉၼေႃႈ။ မၼ်းႁဵၼ်ၽွၼ်းၸိူင်ႉႁိုဝ် ႁဵၼ် မၼ်းႁၼ်ၼမ်ႉတွၼ်းမၼ်းၸိူင်ႉႁိုဝ်ၼႆၵေႃႈ ၶဝ်ၵႂႃႇလဵပ်ႈလႃႇလႄႈ လဵပ်ႈႁဵၼ်းတူၺ်း။ ၵမ်းၼႆႉ ၶူဝ်းလၢႆးၵေႃႈ ၶႂ်ႈလဵပ်ႈလႃႇလဵပ်ႈတူၺ်း ၶူဝ်းၶဵဝ်ဝႃႈ ႁဵတ်းသင်ၵူၼ်းမိူင်း ဢမ်ႇပေႃးၶႂ်ႈၶႅမ်ႉ ဢမ်ႇပေႃးၶႂ်ႈလႅပ်ႈ ဢမ်ႇပေႃးၶႂ်ႈၵႂႃႇၸွမ်းမႄးၼႆ ၵွပ်ႈပိူဝ်ႈသင်ဢေႃႈၼႆ ၶူဝ်းလၢႆးၶဝ်ၵေႃႈ တေလႆႈၵႂႃႇလဵပ်ႈႁဵၼ်းတူၺ်းဢႃႈ။ ၵမ်းမႃးၵႂႃႇၸၼ်ၼၢင်းယိင်းဝႃႈ ၵမ်းမႃးၵႂႃႇၵၼ်ႉၼၢင်းယိင်းဝႃႈ ႁဵတ်းၼႆတိၵ်းတိၵ်းၼႆၼႃႇ ပီႈၼွင်ႉႁဝ်းၶႃႈ။ ၵၢႆပဵၼ်သိုၵ်း တႅၼ်းတီႈဝႃႈပဵၼ်ၵူၼ်းမိူင်းပိုင်ႈဢိင် ၵေႃႈသမ်ႉပဵၼ်ၵူၼ်းသိုၵ်းမိူၵ်ႈလိူင်ႇ ပဵၼ်သိုၵ်းမိူၵ်ႈလိူင်ႇ သိုၵ်းလိူင်ႇၸိူင်း သိုၵ်း မီးပၵ်းမီးပိူင် တႄႉႁမ်ႉသိုၵ်းဢမ်ႇၸွမ်းပၵ်းၸွမ်းပိူင် ႁဵတ်းၼႆလႄႈ သိုၵ်းၼၼ်ႉပဵၼ်တီႈပိုင်ႈဢိင်ၵူၼ်းမိူင်း သမ်ႉၵၢႆပဵၼ်ၸူၼ် ၵၢႆပဵၼ်ၽူႈႁၢႆႉ ၵၢႆပဵၼ်ၽူႈမိူၵ်ႈၽူႈလိူင်ႇႁဵတ်းၼႆ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈႁၵ်ႉၼၼ်ႉ မၼ်းလႆႈဢႃႈ မၼ်းၸၢင်ႈႁႂ်ႈႁၵ်ႉ ၵူၼ်းမိူင်းဢမ်ႇၸၢင်ႈႁၵ်ႉၶႃႈၼႃႇ။ ဢၼ်တီႈၵႃႈၵွၼ်ႇပူၼ်ႉၶိုၼ်းပလၢင်ႇမႃးၼႆႉ ႁဝ်းၶႃႈဝႃႈ RCSS လီဢႃႈၼႆၵေႃႈ ပႆႇထိုင်ဝႃႈ လွၵ်ႇႁူဝ်ပၢၵ်ႇတဵမ်။ ႁဝ်းဝႃႈ SSPP ၶူဝ်းၶဵဝ်ႁၢႆႉမိူၵ်ႈလိူင်ႇဢႃႈၼႆၵေႃႈ ပႆႇထိုင်ဝႃႈ ႁူဝ်ပၢၵ်ႇတဵမ်ၼႃႇ ပီႈၼွင်ႉၼႃႇ။ ဢမ်ႇပႆႇဝႃႈ ႁူဝ်ပၢၵ်ႇတဵမ်။ RCSS လီဢႃႈၼႆ ဢမ်ႇပႆႇဝႃႈ ႁူဝ်ပၢၵ်ႇတဵမ်။ SSPP ႁၢႆႉဢႃႈၼႆၵေႃႈ ႁဝ်းၶႃႈ ဢမ်ႇပႆႇဝႃႈ ႁူဝ်ပၢၵ်ႇတဵမ် ပီႈၼွင်ႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတူၺ်းၵႂႃႇတိၵ်းတိၵ်း တူၺ်းၵႂႃႇၸွမ်းသူၼ်တိၼ် တူၺ်းၵႂႃႇလၢႆးႁဵတ်း RCSS ႁဵတ်းၸိူင်ႉႁိုဝ် တူၺ်းၵႂႃႇလၢႆး SSPP ႁဵတ်းၸိူင်ႉႁိုဝ် ယူႇၵိၼ်သၢင်ႈၸွမ်းၵူၼ်းမိူင်းၸိူင်ႉႁိုဝ် သၢင်ႈႁိုဝ် လွၵ်ႇၸိူင်ႉႁိုဝ်ၵၼ် ႁဵတ်းႁိုဝ်ၵၼ် ၼႂ်းၵူၼ်းမိူင်းၼႆႉ ႁဝ်းၶႃႈတေလႆႈ ႁဝ်းၶႃႈတူၺ်းၵႂႃႇၸွမ်းတိၵ်းတိၵ်းၼႃႇ ပီႈၼွင်ႉၶႃႈၼႃႇ။ ၵူၺ်းၼႃႇ သူၸဝ်ႈပီႈၼွင်ႉသိုၵ်းႁဝ်းၶႃႈ မိူၼ်ၼင်ႇတပ်ႉသိုၵ်း RCSS ၶွင်ႇသီႇၽူႈၸိုင်ႈလႆႈသႅင် SSPP ပႃႇတီႇမႂ်ႇသုင်ဝၢၼ်ႈႁႆးလႆႈသၢင်ႈၼႆႉ ဢၼ်ၵူၼ်းမိူင်းႁဝ်းၶႃႈ ဢွၵ်ႇမႃးတွင်ႈတၵ်ႉ လၢတ်ႈတေႃႇၼႄသူၸဝ်ႈၸိူဝ်းၼႆႉၼႆႉ လွင်ႈဝႃႈ ႁႂ်ႈပိူၼ်ႈႁၵ်ႉႁဝ်း ၼႆၼၼ်ႉ မိူၼ်ၼင်ႇယၢင်းၼၢင်းယိင်းၼႃႇ ပီႈၼွင်ႉဢႃႈ လႄႈ မၢဝ်ႇသၢဝ်ၼေႃႈ။ ႁဝ်းပဵၼ်မၢဝ်ႇ ၼင်ႇႁိုဝ်မႄႈယိင်းပေႃးတေႁၵ်ႉႁဝ်းၼႆ ႁဝ်းတေလႆႈဝၢင်းတူဝ်ၸိူင်ႉႁိုဝ် ႁဝ်းတေဝႆႉတူဝ်ၸိူင်ႉႁိုဝ်ၼႃႇ ပီႈၼွင်ႉၶႃႈ။ ႁၵ်ႉယၢဝ်းယၢဝ်း ႁၵ်ႉႁိုင်ႁိုင် ၵၢၼ်ၸၢမ်းတူဝ်ၸၢမ်းၸႂ်ႁဝ်းၵေႃႈ မီးထႅင်ႈၼႃႇ ပီႈၼွင်ႉဢႃႈ။ ၸၢမ်းတူဝ်ၸၢမ်းၸႂ်ထႅင်ႈ မိူၼ်ၼင်ႇမႄႈယိင်းၵေႃႈ တေတတ်းသိၼ်ၸႂ်ဝႃႈ ၵေႃႉၼႆႉယဝ်ႉ တေပဵၼ်ၽူဝ်ငိုၼ်းၽူဝ်ၶမ်း ၽူဝ်ႁိူၼ်းၽူဝ်ယေး ၼႆႉ ပီႈၼွင်ႉၼႃႇ။ မၼ်းၵေႃႈတေတႅပ်းတတ်းၸႂ်မၼ်းၼၼ်ႉ မၼ်းၵေႃႈတေလႆႈယူႇသၢင်ႈတူၺ်းၵႂႃႇ ၶၢဝ်းယၢဝ်းၶၢဝ်းႁိုင်။ မၼ်းၵေႃႈတေၸၢမ်းတူၺ်း ၼမ်ႉလၢတ်ႈၼမ်ႉၵႂၢမ်း ၼမ်ႉၸႂ် လၢႆးႁဵတ်းလၢႆးသၢင်ႈ လၢႆးၵူတ်ႉလၢႆးငွၵ်းလၢႆးငႅၵ်းမၼ်းၼႆႉ မႄႈယိင်းၵေႃႉၼၼ်ႉၵေႃႈ မၼ်းၵေႃႈတေတူၺ်းၵႂႃႇၸၢႆးတူဝ်ၼၼ်ႉ ၶၢဝ်းတၢင်းလၢႆပီယူႇ ပီႈၼွင်ႉၼႃႇ။ ပေႃးဝႃႈတူၺ်းၵႂႃႇတူၺ်းၵႂႃႇ မၼ်းလၢင်ႇလၢႆးႁၢင်ႈယဝ်ႉ မၼ်းပိူင်ႈ မၼ်းပႆၵႂႃႇၸွမ်းတၢင်းမၼ်ႈမၼ်ႈမႅၼ်ႈမႅၼ်ႈယဝ်ႉ မၼ်းၵႂႃႇဢွၵ်ႇၼွၵ်ႈတၢင်းယဝ်ႉ မၼ်းၵႂႃႇဢွၵ်ႇၼွၵ်ႈႁူးၼွၵ်ႈႁွႆးယဝ်ႉၼႆၵေႃႈ ၼၢင်းယိင်းၵေႃႉၼၼ်ႉ ဢၢတ်ႇၸတႅပ်းသဵၼ်ႈၸႂ်ဝႃႈ ၽူႈၸၢႆးၵေႃႉၼႆႉယဝ်ႉၼႆ ပီႈၼွင်ႉၼႃႇ။ တေပဵၼ်ၽူဝ်ၵဝ် တေပဵၼ်ၽူဝ်ငိုၼ်းၽူဝ်ၶမ်းၵဝ် တေပဵၼ်ၽူဝ်ၼႃႈႁိူၼ်းတႃယေးၵဝ် ၵဝ်ယူႇၸွမ်းမၼ်းၵေႃႈ ၵဝ်တေလႆႈၵတ်းလႆႈယဵၼ် ၵဝ်တေၼႃႈႁိူၼ်းၵဝ်ၵေႃႈ တေၶိုၼ်ႈယႂ်ႇမႂ်ႇသုင်ၼႆ။ မိူၼ်ၵၼ်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၼႃႇ သိုၵ်းပႃႇတီႇမႂ်ႇသုင်မိူင်းတႆး ပႃႇတီႇမႂ်ႇသုင်ဝၢၼ်ႈႁႆးႁဝ်းၶႃႈၵေႃႈ မိူၼ်ၵၼ်။ ဢၼ်ၵူၼ်းမိူင်းႁဝ်းၶႃႈၵေႃႈ ပႂ်ႉတူၺ်းသူၸဝ်ႈၼႆႉၵေႃႈ မိူၼ်ၸိူင်ႉၼႆၶႃႈၼႃႇ။ မိူၼ်ၼင်ႇၼၢင်းယိင်းၵေႃႈမိူၼ်ၵၼ် ၼင်ႇႁိုဝ်ၵူၼ်းၸၢႆးပေႃးတေႁၵ်ႉၵၼ် တေႁိုဝ်ဢေႃႈၼႆ မိူဝ်ႈၽွင်းႁဝ်းၶႃႈဢုပ်ႇၵၼ်ၼၼ်ႉၼႃႇ ႁဝ်းၶႃႈဢုပ်ႇၵၼ် ၸိပ်ႇၵၼ်ၼႃႇ ၵႂၢမ်းထႆးမႃးၸိပ်ႇၵၼ်ၼေႃႈ ပီႈၼွင်ႉၵေႃႈၼေႃႈ။ ၵႂၢမ်းထႆး ၵဝ်းသၢဝ်ၼႆႉ မၢဝ်ႇလႆႈ မၢဝ်ႇၼၢင်း မၢဝ်ႇလႆႈ ပိူၼ်ႈႁွင်ႉၵဝ်းၼႃႇၼေႃႈ။ ၵဝ်းႁႂ်ႈလႆႈ ၵဝ်းပႅတ်ႉလႅၼ်ႇၸႂ် ပီႈၼွင်ႉၼေႃႈ ပိူၼ်ႈႁွင်ႉၵဝ်းၼႃႇ။ ၵႂၢမ်းတႆးၼႃႇ ပေႃးၵဝ်းၼႆႉ မၼ်းပႅတ်ႉလႅၼ်ႇၼႃႇ မၼ်းၼႃႇ ၵဝ်းႁႂ်ႈပဵၼ်ၽူဝ်ပဵၼ်မေး ပဵၼ်ၶူပ်ႉၵူၼ်းၵႂႃႇၼၼ်ႉၵေႃႈ ၵဝ်းယူႇလၢႆလၢႆပီ။ ႁဝ်းၵေႃႈတူၺ်းမႄႈယိင်းၵေႃႉၼၼ်ႉ မၼ်းၶဝ်ႈဢဝႃႈၼွၵ်ႈဝဵင်းပိူၼ်ႈႁႃႉ မၼ်းၶဝ်ႈႁိူၼ်းၼွၵ်ႈယေးပိူၼ်ႈႁႃႉ မၼ်းၵႂႃႇလၢတ်ႈတေႃႇၵေႃႉၸၢႆးၵေႃႉၼၼ်ႉၵေႃႉၼႆႉႁႃႉ မၼ်းၸႂ်ၼမ်ႁႃႉ မၼ်းလၢႆၵေႃႉႁႃႉ မၼ်းမီးၸူႉလၢႆၸဝ်ႈလၢႆၵေႃႉလၢႆၼၼ်ႉႁႃႉၼႆ ႁဝ်းၵေႃႈတူၺ်းဢႃႈ။ ႁဝ်းၵေႃႈပဵၼ်ၵူၼ်းၸၢႆးၼိုင်ႈ ႁဝ်းပေႃးတေႁၵ်ႉမႄႈယိင်းၵေႃႉၼၼ်ႉ ပီႈၼွင်ႉၼႃႇ တႃႇတေမႃးပဵၼ်မႄႈႁိူၼ်းမႄႈယေးႁဝ်းၼၼ်ႉ တႃႇတေမႃးလႄႇပတ်းပူလူသိူဝ် ပၼ်ႁဝ်းတင်းႁိူၼ်းတင်းယေးလႄႈ ဢၼႃႇၵၢတ်ႈတၢင်းၼႃႈၼၼ်ႉ ပေႃးလႆႈမႃးပဵၼ် ၽူဝ်မၢဝ်ႇလႄႈ မေးသၢဝ်ၵၼ် ပူၵ်းသွင်ႇၼႃႈႁိူၼ်းတႃယေးၵွၼ်ႇၼၼ်ႉၵေႃႈ ႁဝ်းၵေႃႈလႆႈတူၺ်းဢၵျၢင်ႉမၼ်းလီလီၵွၼ်ႇ မီးမိူၼ်ၵၼ်။ သိုၵ်းတႆးႁဝ်းၶႃႈမိူၼ်ၵၼ် ပဵၼ်ဝႃႈ ဢမ်ႇဝႃႈ RCSS ဢမ်ႇဝႃႈ SSPP ၼႃႇ တင်းသွင်မူႇသွင်ၸုမ်း ၵူၼ်းမိူင်းႁဝ်းၶႃႈၵေႃႈတူၺ်း တင်းသွင်မူႇသွင်ၸုမ်းၶႃႈ ပီႈၼွင်ႉၶဝ်ၼႃႇ တူၺ်းၸွမ်းသူၸဝ်ႈၶႃႈ ပီႈၼွင်ႉၶဝ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁၼ်ဢၼ်မၢၼ်ႇမႅၼ်ႈယဝ်ႉၼႆ ႁဝ်းၶႃႈၵေႃႈဢွၵ်ႇမႃးလၢတ်ႈဝႃႈ မၼ်းမၢၼ်ႇမႅၼ်ႈယဝ်ႉၵူၺ်း မၼ်းပိူင်ႈ မၼ်းႁိူင်း မၼ်းၵိူင်း မၼ်းၵႂႃႇၼၼ်ႉၼႆ မၼ်းဢွၵ်ႇၼႃႈဢွၵ်ႇတၢင်း မၼ်းဢွၵ်ႇၵႂႃႇ ၸွမ်းတႃႈၸွမ်းတၢင်းၵေႃႈ မၼ်းပႆၸွမ်းသဵၼ်ႈတၢင်း မၢၼ်ႇမၢၼ်ႇမႅၼ်ႈမႅၼ်ႈၼႆၵူၺ်းၼႆ ႁဝ်းၶႃႈလၢတ်ႈသူၼႄသူၸဝ်ႈ ပေႃးသူၸဝ်ႈၵေႃႈလႆႈထွမ်ႇ ပေႃးသူၸဝ်ႈထွမ်ႇၼႆၵေႃႈ သူၸဝ်ႈလႆႈမႃးဝူၼ်ႉမႄးၶိုၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၵူၼ်းမိူင်းမႃးယႃႉသူၸဝ်ႈ သူၸဝ်ႈၸင်ႇမႃးဢဝ်လွင်ႈႁဝ်းၶႃႈလၢတ်ႈၼႆဝႃႈ ယႃႉ သႄႉ ၼႄႉ သေႇ ႁႂ်ႈတမ် ႁႂ်ႈလူႉ ႁႂ်ႈၵွႆ ႁႂ်ႈၵူၼ်ႇပင်းၼႆ သူၸဝ်ႈဢဝ်ၼၼ်ႉၼႆႉ ႁႂ်ႈမႃးသၢင်ႈပဵၼ်သူႇရေႃးသတိၵႂႃႇၼႆ မၼ်းဢမ်ႇၸႂ်ႈၼႃႇ ပီႈၼွင်ႉၶႃႈ။ ဢဝ်ဢၼ်ၼႆႉမႃး ၶိုၼ်းၶူၼ်ႉဝူၼ်ႉတူၺ်းလူး ပိူၼ်ႈႁွင်ႉဝႃႈ မႃးႁႃသႃႁဵတ်ႇမၼ်းၼႆႉၼႃႇ။ ၵႂၢမ်းထႆးမၼ်းဝႃႈ ႁႃသႃႁဵတ်ႇမၼ်းဝႃႈ ႁဵတ်ႇဢႃႇလႆၼႃႇ ႁဵတ်ႇၸၼႆ မၼ်းၸင်ႇပဵၼ်ၸိူင်ႉၼၼ် ႁဵတ်းသင် လူတ်ႉၶိူင်ႈမၼ်းလူမ်ႉ လူတ်ႉမၼ်းလူမ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းပလၢတ်ႈႁႃႉ မၼ်းတၢင်းမၼ်းလီႁႃႉ မၼ်းမီးမၢၵ်ႇႁိၼ်ႁႃႉၼႆ ၼႆႉၼႃႇ ပီႈၼွင်ႉႁဝ်းၶႃႈ ႁဝ်းတေလႆႈမႃးတူၺ်းၼႃႇ လူတ်ႉၶိူင်ႈမၼ်းလူမ်ႉ ဢၼ်ၵူၼ်းမိူင်းလၢတ်ႈၼၼ်ႉၵေႃႈ မၼ်းပဵၼ်ၸိူင်ႉႁိုဝ် ၵူၼ်းမိူင်းဢွၵ်ႇမႃးလၢတ်ႈ ဢေႃႈ ႁဝ်းၶႃႈႁဵတ်းမၢၼ်ႇမႅၼ်ႈတႄႉႁႃႉ ၵူၼ်းသိုၵ်းၶဝ်မၢၼ်ႇမႅၼ်ႈတႄႉႁႃႉ ႁဵတ်းသင်သိုၵ်းၶဝ် ႁဝ်းသၢင်ႈဢမိင်ႉဢႃႉ ၸွမ်းၽူႈယႂ်ႇၵူၼ်းလူင်ႁဝ်းတႄႉဝႃႈ သၢင်ႈဢမိင်ႉမႃးမၢၼ်ႇႁဵတ်းၸွမ်းၼၼ်ႉၼႃႇ သိုၵ်းဢၼ်ၵႂႃႇယူႇၸွမ်း ၸႄႈတွၼ်ႈႁႃႉ ၸႄႈဝဵင်းႁႃႉ ၸႄႈဢိူင်ႇႁႃႉ တီႈၼၼ်ႈ ၶဝ်ဢမ်ႇႁဵတ်းၸွမ်းပၵ်းပိူင်ႁႃႉ ပၵ်းပိူင်သိုၵ်းႁႃႉ တီႈဝၢင်းဝႆႉႁႃႉ တမ်းဝႆႉႁႃႉၼႆ ၽၢႆႇဢၼ်ပဵၼ်ၶွမ်ႇမတီႇသုတ်းၸဝ်ႈ ငဝ်ႈငုၼ်းပႃႇတီႇမႂ်ႇသုင်ဝၼ်း ႁႂ်ႈႁိုဝ်ၼၼ်ႉၵေႃႈ သဵင်ၶွင်ႇသီႇၵူၼ်းပႃႇတီႇမႂ်ႇသုင် ပၢတ်ႇၶွင်ႇသီႇဢဝ်ၶိုၼ်းၸိုင်ႈတႆးလွႆတႅင်းၼႆႉ သူၸဝ်ႈလႆႈတူၺ်းၸွမ်းဢိူဝ်ႈ ဝႃႈမိူၼ်ၼင်ႇႁဝ်းလႆႈဢုပ်ႇလူမ်းၶဝ် လႆႈသင်ႇသွၼ်ၶဝ် လႆႈတိင်ႇတၢၼ်းႁူဝ်ၼႃႈၼႆႉ တိင်ႇတၢၼ်းႁူဝ်ၼႃႈၼေႃႈ ပီႈၼွင်ႉ ပိူၼ်ႈႁွင်ႉၵႂၢမ်းတႆးဝႃႈ ႁူဝ်ၼႃႈႁေၵၼ်ၼေႃႈ ပီႈၼွင်ႉ ၽူႈၼမ်းၼႆႉၵေႃႈၼေႃႈ လႆႈဢုပ်ႇလူမ်းပဵၼ်ၽူႈၼမ်း ၽူႈၼမ်းသိုၵ်းၼႃႇ ပီႈၼွင်ႉၼေႃႈ ၽူႈၼမ်းၸဝ်ႈသိုၵ်းၸဝ်ႈႁၢၼ်ၸဝ်ႈၼႆႉ ၶဝ်ႁဵတ်းၸွမ်းပၵ်းပိူင်လၵ်းမိူင်း ပၵ်းပိူင်မၢႆမီႈ ၵၢၼ်သိုၵ်းႁႃႉ ပၵ်းပိူင်ၽၢႆႇဢုပ်ႉပိူင်ႇႁႃႉ ပၵ်းပိူင်ၽၢႆႇၵၢၼ်မိူင်းႁႃႉ ပၵ်းၼႆ ၵေႃႈတူၺ်းၵႂႃႇၸွမ်းၼႃႇ ပီႈၼွင်ႉႁဝ်းၶႃႈ။ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ မိူၼ်ၼင်ႇ SSPP ဝႃႈ ၶူမ်ႇၶိုၼ်ၵူၼ်းမိူင်းဝႃႈ ၸၼ်လူလၢႆၼၢင်းယိင်းဝႃႈ ၸိူင်ႉၼႆ ပီႈၼွင်ႉၶႃႈ ႁဵတ်းယဝ်ႉႁဵတ်းဢိတ်း ၼမ်ႉမႃးႁူဝ်ၵႃႈလႆႈ ၼမ်ႉပႆႇတၼ်းႁႅင်ႈ ပေႃးသၢင်ႈပၼ်ႁႃမၼ်းၶိုၼ်ႈမႃးယဝ်ႉ ပီႈၼွင်ႉဢိူၺ်း တိၵ်းတိၵ်းၼႆႉ မၼ်းၵေႃႈဢမ်ႇလီၵၼ်ၼႃႇ ပီႈၼွင်ႉၵၼ်ၼႃႇ။ ဢၼ်ၼႆႉ ႁဝ်းၶႃႈလၢတ်ႈၼႄသူၸဝ်ႈ ၵေႃႈႁဝ်းပၼ်လုၵ်ႈသူလၢၼ်သူၼွင်ႉ လုၵ်ႈၼွင်ႉၸဝ်ႈပႄႉပွင်ပၢႆသူၸဝ်ႈၶိုၼ်းလႄႈ ႁႂ်ႈမၼ်းလီလႄႈ ယႃႇပေႁဵတ်းၵၢၼ်ၸိူင်ႉၼႆၼႆႉ ႁႂ်ႈၵူၼ်းမိူင်းႁဝ်းပိုင်ႈဢိင်လႆႈ။ ပေႃးၵူၼ်းမိူင်းႁဝ်းႁၼ်ၼႃႈသူၸဝ်ႈ ႁႂ်ႈၵူၼ်းမိူင်းႁဝ်းလႆႈယိၼ်းသူၸဝ်ႈၼႆ ႁႂ်ႈၵူၼ်းမိူင်းႁဝ်းပေႃးႁူဝ်ၸႂ်ၸီႈ မိူၼ်ၼင်ႇမၼ်းမွင်ႇၼႅင်းသီႇၼၼ်ႉ ၼႆ ႁႂ်ႈပဵၼ်ၸိူင်ႉၼၼ်။ ပေႃးၵူၼ်းမိူင်းႁဝ်းလႆႈယိၼ်းၶၢဝ်ႇသူၸဝ်ႈ ၵူၼ်းမိူင်းႁဝ်းလႆႈႁၼ်ၼႃႈသူၸဝ်ႈၼႆ ၵူၼ်းမိူင်းႁဝ်းၼႆႉ သမ်ႉပေႃးလႆႈပိုင်ႈဢိင်ၼႆ ႁႂ်ႈၵူၼ်းမိူင်းႁဝ်းပိုင်ႈဢိင် ႁႂ်ႈၵူၼ်းမိူင်းႁဝ်းၼႆႉ မိူၼ်ၼင်ႇ ဢမ်ႇလႆႈသႂ်ႇၾႆး သမ်ႉပေႃးၸႂ် သမ်ႉပေႃးဢုၼ်ႇ တူဝ်လႆႈပေႃးဢုၼ်ႇ ၵႃႇယႁၢင်ႈၽၢင် သမ်ႉပေႃးဢုၼ်ႇလူင်းဝႆႉ ဢမ်ႇလႆႈသႂ်ႇၾႆးၼႆ ပေႃးႁၼ် SSPP ၼၼ်ႉၼႃႇ ႁၼ် RCSS ၼႆ ၵူၼ်းမိူင်းၼႆႉ ၸႂ်ဢုၼ်ႇလူင်းၵႂႃႇႁဵတ်းၼၼ် မိူၼ်ၼင်ႇလႆႈႁူမ်ႇၽႃႈႁူမ်ႇ ၵူၺ်းၼႃႇ လႆႈႁူမ်ႇၽႃႈႁူမ်ႇၼႆ မၼ်းပုင်ႇတႅၵ်ႈ မၼ်းပဵၼ်ၸိူင်ႉၼၼ်ၼႃႇ ပီႈၼွင်ႉ။ ၵၢၼ်ပေႃးဝႃႈ သူၸဝ်ႈႁဵတ်းမိူၵ်ႈႁဵတ်းလိူင်ႈႁဵတ်းလီၼႃႇ ၵူၼ်းမိူင်းၼႆႉ ၵူၼ်းမိူင်းလႆႈသိုဝ်ႈ လႆႈယိၼ်းသိုဝ်ႈ ၸိုဝ်ႈသူၸဝ်ႈၵူၺ်း မိူၼ်ၼင်ႇပူႇပၢတ်ႇဢႃႈ ၵႃႈၼႆႉ မၼ်းတေမႃးၼႃႇ မၼ်းတေမႃးတၢင်းလႂ်ဢႃႈ ဢၢႆႈ မၼ်းတေမႃးတၢင်းတူၵ်းၼႆႉ မၼ်းတေမႃးတၢင်းတႂ်ႈၼႆႉ မၼ်းတေမႃးတၢင်းသၢႆႉၼႆႉ မၼ်းတေမႃးတၢင်းၶႂႃၼႆႉ ဢၢႆႈ ၵေႃႈတေ ႁဝ်းတေပၢႆႈၵႂႃႇလႆႈ ႁဝ်းတေၵႂႃႇလႆႈ ဢၢႆႈ သတိလႄႈ ဢၢႆႈ သတိလႄႈ ႁဵတ်းၼႆၼႃႇ ၼၼ်ႉ ပီႈၼွင်ႉႁဝ်းၶႃႈ မၼ်းၵေႃႈမီးထႅင်ႈလူး ပီႈၼွင်ႉႁဝ်းၶႃႈ ပေႃးဢမ်ႇလီၵေႃႈ မီးၸိူင်ႉၼၼ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႈမႃးလွင်ႈလီၼႆ မၼ်းလီၼႆၵေႃႈ ၸုမ်းၼႆႉ ၶဝ်တေမႃးဝႃႈၼႆ တေဢဝ်သင်ပႆႁပ်ႉတွၼ်ႈၶဝ် ဢဝ်ၶဝ်ႈၼူမ်ၼႆ ဢဝ်မၢၵ်ႇသူမ်ႈမၢၵ်ႇဝၢၼ်ၼႆ မီးဝႃႈသိုၵ်းၼႆႉ ႁိူဝ်ႇလႆၶႆႈယွႆႉၼႆ ဢွၵ်ႇထိူၼ်ႇဢွၵ်ႇၶိူဝ်းၼႆ ဢွၵ်ႇၼႃႈဢွၵ်ႇတၢင်းၼႆၵေႃႈ ၵွပ်ႈပိူဝ်ႈၼႆ ၼမ်ႉသူမ်ႈၸဵမ်ၼႆႉ သူလႆႈၵိၼ် ႁဝ်းၵေႃႈၼမ်ႉသူမ်ႈႁိုဝ် သင်ႁိုဝ် ဢုပတိၼ်းႁိုဝ် လီႇပူဝ်ႇႁိုဝ် ႁဵတ်းၼႆ ဢဝ်ဝႆႉပၼ်ႁဝ်းၼင်ႇ ႁဝ်းတေမီးဢဵၼ်မီးႁႅင်း ပေႃးတေမီးၶၢဝ်းတၢင်းပႆၵႂႃႇ ဝၼ်းၼႃႈမိူဝ်းၼႃႈ ၵူၼ်းမိူင်းၵေႃႈလႆႈတဵမ်ၵၢၼ်ဝႆႉပၼ် ၽိူဝ်ႇ ၵွပ်ႈပိူဝ်ႈတႃႇတေ ၽၢၵ်ႇတွၼ်ႈပၼ်သူၸဝ်ႈ ဢၼ်သူၸဝ်ႈပႆၶဝ်ႈမႃးၼႂ်းဝၢၼ်ႈၼႂ်းဢိူင်ႇၼႂ်းယွင်းၼၼ်ႉ ႁႂ်ႈၵူၼ်းမိူင်းသမ်ႉပေႃးတေလႆႈႁပ်ႉတွၼ်ႈသူၸဝ်ႈၼၼ်ႉၼႆ။ ဢၼ်ၼႆႉၵေႃႈပဵၼ်တီႈသူၸဝ်ႈ လွင်ႈသူၸဝ်ႈတေလႆႈသၢင်ႈၶိုၼ်ႈမႃးဢဝ်ၵူၺ်း ပီႈၼွင်ႉၼေႃႈ။ ၵူၼ်းမိူင်းႁဝ်းၶႃႈႁဵတ်းပၼ်လႆႈ သူၸဝ်ႈတေလႆႈႁဵတ်းပၼ်လႆႈ။ မိူၼ်ၼင်ႇႁဝ်းၶႃႈပဵၼ်ႁူဝ်ၼႃႈလႄႈ ၼင်ႇၼႂ်းမိူင်းထႆးလႄႈ ပဵၼ်ၽူႈလပ်းမဝ်ၼႂ်းမိူင်းထႆးၼႆႉ ပဵၼ်တႅင်ႇ ၼင်ႇႁိုဝ်ၵူၼ်းမိူင်း ၵူၼ်းဢၼ်ယူႇၼႂ်းမိူင်းထႆးၼႆႉ ဢၼ်ပိူၼ်ႈတေၸၢင်ႈႁဵတ်းႁိူၼ်းႁိုဝ် ႁဵတ်းဢီႈသင်ဢီႈသင်ၼႆႉ ပိူၼ်ႈၼႆႉပေႃးၸႂ်ၼိူဝ်ႁဝ်းၶႃႈၼႆႉ ႁဝ်းၶႃႈၵေႃႈတေလႆႈမေႃဢဝ်ၸႂ်ပိူၼ်ႈ ႁဝ်းၶႃႈၵေႃႈတေလႆႈမေႃဢဝ်ၸႂ်ပိူၼ်ႈ ပီႈၼွင်ႉၶႃႈၼႃႈ။ ႁဝ်းၶႃႈတေလႆႈမေႃဢဝ်ၸႂ်ပိူၼ်ႈ ႁဝ်းၶႃႈတေလႆႈမေႃမႄးတူဝ်ႁဝ်း ယႃႇပေပႅတ်ႉပိူၼ်ႈ ယႃႇပေလႅၼ်ပိူၼ်ႈ ယႃႇပေလိင်ႇပိူၼ်ႈ ႁဵတ်းၸွမ်းပိူၼ်ႈမၢၼ်ႇမၢၼ်ႇ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်သၢင်ႈၸိုဝ်ႈသဵင် ၼင်ႇႁိုဝ်ပိူၼ်ႈပေႃးလႆႈယုမ်ႇႁဝ်းလႄႈ ပိူၼ်ႈတေၸၢင်ႈႁဝ်းႁဵတ်းႁိူၼ်းႁိုဝ် ၸၢင်ႈႁဝ်းတႃးသီႁိုဝ် ၸၢင်ႈႁဝ်းဢီႈသင်ဢီႈသင်ၵေႃႈယဝ်ႉၼႆ ပီႈၼွင်ႉႁဝ်း။ ၼၼ်ႉၵေႃႈ ႁဝ်းပဵၼ်မႄႈၵႃႉႁိုဝ်ၼႆ ႁဝ်းၵေႃႈၶၢႆမၢၼ်ႇမၢၼ်ႇ ပီႈၼွင်ႉႁဵတ်းမၢၼ်ႇမၢၼ်ႇၼႃႇ ပီႈၼွင်ႉၵေႃႈၼႃႇ။ ဢမ်ႇၸႂ်ႈဝႃႈ ၵဝ်ၶၢႆလီၼႃႇယဝ်ႉ ၵေႃႈတေလူတ်း ၼၼ်ႉၼႃႇ ၵေႃႈတေလူတ်း ၵေႃႈတေယုပ်ႈယွမ်းဢၼ်ၼႆႉ ၽူင်ၶျူးရူတ်ႉမၼ်းၼေႃႈမႂ်း ယၢင်ႇပိူၼ်ႈႁွင်ႉ ဢေႃႈ ႁိၼ်းၶျူဝ်ႇ ႁႂ်ႈမၼ်းၸၢင်ႇလူင်း မၼ်းတေလႆႈ ဢလၢင်းမၼ်းတေလႆႈဢေႇလူင်း ၼႆ မၼ်းၸႂ်ႈလူး ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးလၢတ်ႈၼႄၵၼ်ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ မၼ်းယူႇတီႈတူဝ်ၽႂ်တူဝ်မၼ်း သၢင်ႈၶိုၼ်ႈမႃးလႄႈ မၼ်းယူႇတီႈတပ်ႉ ၸုမ်းၽႂ်ၸုမ်းမၼ်း သၢင်ႈၶိုၼ်ႈမႃးလႄႈ မၼ်းယူႇတီႈတပ်ႉၸုမ်းၽႂ်တပ်ႉၸုမ်းမၼ်း သၢင်ႈၶိုၼ်ႈမႃး ၼင်ႇၵူၼ်းမိူင်းပေႃးတေႁပ်ႉၶၢမ်ႇလႆႈၼၼ်ႉၼႆ ၵွပ်ႈပိူဝ်ႈၼၼ် တပ်ႉၸုမ်းဢၼ်ၼၼ်ႉ ႁဵတ်းတွၼ်ႈတႃႇၽႂ် ပေႃးႁဵတ်းတွၼ်ႈတႃႇဝၢၼ်ႈမိူင်း ႁဵတ်းတွၼ်ႈတႃႇၵူၼ်းမိူင်း ၸိူဝ်ႉၸၢတ်ႈဝၢၼ်ႈမိူင်း ပေႃးၼႆၸိုင် ပီႈၼွင်ႉႁဝ်းၶႃႈၼႃႇ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ၼင်ႇႁိုဝ်ၵူၼ်းမိူင်းပေႃးတေႁၵ်ႉလူဝ်ႇလႆႈႁွင်ႉဝႃႈ ၵူၼ်းမိူင်းၼင်ႇႁိုဝ်ပေႃးတေမႃးပႆယူႇၼႂ်းႁူဝ်ၸႂ်ႁဝ်း ႁဝ်းပေႃးတေပႆယူႇၼႂ်းႁူဝ်ၸႂ်ၵူၼ်းမိူင်းၼၼ်ႉၼႆ တေလႆႈပႆၵႂႃႇၸိူင်ႉႁိုဝ် သဵၼ်ႈတၢင်းဢၼ်ၼႆႉၼႆ ၵေႃႈယူႇတီႈ ၵေႃႇမတီႇလႄႈ ၽူႈဢွၼ်ႁူဝ်ၼႃႇ တပ်ႉၸုမ်းၼႃႇ RCSS ႁိုဝ် ၼၼ်ႉၵေႃႈ SSPP ႁိုဝ် ၼၼ်ႉၼႃႇ သွင်ၸုမ်းၼႆႉ ပီႈၼွင်ႉၵေႃႈၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ၶႃႈၸၢႆးၼမ်ႉပၼ်ႇ ၼႂ်းသဵင်ၵေႃႈ လႆႈမႃးတွင်ႈတၵ်ႉဝၼ်းၼႆႉၵေႃႈ ၼမ်ၼမ်ၵႄႇၵႄႇမၢင်မၢင် ၽိတ်းလႄႈသင် ထုၵ်ႇလႄႈသင်ၵေႃႈ ယွၼ်းၼွမ်းပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၼႆၵေႃႈ ႁႂ်ႈႁဝ်းၶႃႈ ၵဝ်ၶႃႈဝႃႈ RCSS လီဢိူဝ်ႈၼႆၵေႃႈ ပႆႇထိုင် ပႆႇဝႃႈပဵၼ် 100% SSP ชั่วร้าย ဢိူဝ်ႈၼႆၵေႃႈ ပႆႇထိုင် 100% ပီႈၼွင်ႉၶႃႈၼႃႇ။ ႁဝ်းၶႃႈတူၺ်းဝႃႈ တီႈႁဝ်းတေႁၼ်တိၵ်းတိၵ်း ပေႃးႁဝ်းၶႃႈႁၼ်တိၵ်းတိၵ်းၼႆ ႁဝ်းၵေႃႈတေၵဵပ်းဝႆႉ ၵဵပ်းဝႆႉ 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 ႁဝ်းၶႃႈတေ ပိူၼ်ႈႁွင်ႉ ရႅၵ်ႉၶွတ်ႉ ရႅၵ်ႉၶွတ်ႉၼႆႉ မၢတ်ႈတၢၼ်းၼႆႉ ၵႂၢမ်းမၢၼ်ႈဝႃႈ မၢတ်ႈတၢၼ်းၼႆႉၼႃႇ ၵႂၢမ်းထႆးဝႃႈ บันทึก ၼႃႇ ရႅၵ်ႉၶွတ်ႉၼႃႇ ပီႈၼွင်ႉၼေႃႈ။ ဝႆႉ 1 2 3 ပဵၼ်ၸိူင်ႉၼႆ 4 5 6 ပဵၼ်ၸိူင်ႉၼႆ 7 8 9 ပဵၼ်ၸိူင်ႉၼႆ ႁဝ်းတေလႆႈတႅမ်ႈဝႆႉၼႆ ပီႈၼွင်ႉၶႃႈၼႃႇ။ ၵေႃႈပဵၼ်ၸိူင်ႉၼႆၼႃႇ လွင်ႈလီ လွင်ႈလီဢိၵ်ႇ လွင်ႈၸႃႉၵေႃႈ ထမ်ႇမၽြႃးပဵၼ်ၸဝ်ႈႁေႃးဝႆႉယူႇ။ ၽႂ်ႁဵတ်းလီၵေႃႈလႆႈလီ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉ မၼ်းမီးယူႇတင်းသွင်သဵၼ်ႈ ပုတ်ႉထသႃႇသၼႃႇ ႁဝ်းၶႃႈ ၽြႃးပဵၼ်ၸဝ်ႈႁဝ်း မီးလွင်ႈ ပေႃးႁဵတ်းႁၢႆႉၵေႃႈ လူင်းမူင်ႇငရၢႆး၊ ပေႃးႁဵတ်းလီၵေႃႈ ၶိုၼ်ႈမိူင်းၶမ်း ႁႃၼိပ်ႉပၢၼ်ႇ။ ပေႃးပဵၼ်ၵူၼ်းမိူင်းႁဝ်းၶႃႈၵေႃႈ ပေႃးႁဵတ်းလီၵေႃႈ ပိူၼ်ႈႁၵ်ႉ ပိူၼ်ႈႁူမ် ပိူၼ်ႈပႅင်း ပိူၼ်ႈၶႂ်ႈယူႇၸမ် ပိူၼ်ႈၶႂ်ႈယိၼ်း ပိူၼ်ႈၶႂ်ႈႁၼ် ပိူၼ်ႈၶႂ်ႈၼူမ် ပိူၼ်ႈၶႂ်ႈၵွတ်ႇ ပိူၼ်ႈၶႂ်ႈယိပ်း။ ပေႃးၶႂ်ႈႁဵတ်းလီ ပေႃးႁဵတ်းမိူၵ်ႈႁဵတ်းလိူင်ႈၵေႃႈ ပိူၼ်ႈၶႂ်ႈယူႇၸမ် ပိူၼ်ႈၶႂ်ႈပၢႆႈၵႆၵႆ ဢမ်ႇၶႂ်ႈယိၼ်းၸိုဝ်ႈမၼ်း ၵူဝ်မၼ်းၼႃႇ လီၵူဝ်လီဢိမ်ႇလိူဝ် လီဢိမ်ႇလီမိူဝ်ႇလီၸၢၼ်ႈ လီၸၢၼ်ႈၸင်းၼႃႇၼႆ ယႃႇပေမႃးၸမ်ဝၢၼ်ႈႁဝ်း မိူင်းႁဝ်း ဢိူင်ႇႁဝ်း ယွင်ႈႁဝ်း ၵႂႃႇၵႆၵႆ။ ၽီၽုၵ်ႈ ၽီၽၢႆး ၽီၵလႃး ၽီႁူၺ်ႈ ၽီလွႆ ၸွႆႈႁႄႉၸွႆႈၵမ် ယႃႇပေပၼ်မႃး ၸုမ်းၼၼ်ႉ ၸုမ်းၼၼ်ႉ ဢၢႆႈၼၼ်ႉ ဢၢႆႈၼၼ်ႉ ဢီႇၼၼ်ႉ ဢီႇၼၼ်ႉ တပ်ႉၸုမ်းၼၼ်ႉ ၸုမ်းၼၼ်ႉ ယႃႇပေမႃးၼႂ်းဝၢၼ်ႈၼႂ်းႁိူၼ်းၼႂ်းယေးႁဝ်းၼႃႇ ၼႆ ပေႃးမၼ်းလီၵေႃႈ မွၵ်ႈၵႃႈၼၼ်ႉၵူၺ်း ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ လၢတ်ႈၵႃႈၼႆႉၵေႃႈ ပေႃးမေႃလၢတ်ႈၵႃႈႁိုဝ်ၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၼေႃႈ။ ပေႃးပဵၼ်တႆး ယႃႇတဵၵ်းတဵင်ၵၼ် ၶဝ်ႈၸူမ်းလီၶႃႈ။ မႄႈလမ်ၵေႃႈ မႂ်ႇသုင်ၶႃႈၼေႃႈ။ သၢႆးမႅၼ်ႈႁၢၼ် မႂ်ႇသုင်ၶႃႈၼေႃႈ။ ဢၼ်တီႈၶဝ်ႈမႃး ပၼ်ၼႆႉ ပၼ်ႁႅင်းလႄႈ သူၸဝ်ႈၸွႆႈသျႄးလႄႈ မႃးပဵၼ်ပၼ်ႁႅင်းၵေႃႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵူႈၵူၼ်းၶႃႈၼေႃႈ။ သူၵဝ်ၵဝ်ၶႃႈၵေႃႈ တူဝ်ၸႂ်ၽႂ်မၼ်း ၵတ်းယဵၼ်ၵမ်းၶႃႈ။ ဢၼ်တီႈၶဝ်ႈမႃးလႄႈ ဢမ်ႇၶဝ်ႈမႃးလႄႈသင်ၼၼ်ႉၵေႃႈ ႁႂ်ႈႁဝ်းၶႃႈလႆႈ ၽဵင်ႇပဵင်းၵၼ်ႁေ ႁႂ်ႈႁဝ်းၶႃႈပဵၼ်ပီႈပဵၼ်ၼွင်ႉၵၼ်ႁေ ၵေႃႉၶဵဝ်ၵေႃႉလၢႆးႁဝ်းၵေႃႈ ႁႂ်ႈႁဝ်းၶႃႈ ၶဝ်ႈႁႃၵၼ်တိၵ်းတိၵ်းႁေ ႁဝ်းၸင်ႇၵွႆႈပဵၼ်တပ်ႉသိုၵ်းမိူင်းတႆး တပ်ႉသိုၵ်းၸၢဝ်းၶိူဝ်းတႆး ဢၼ်ဝႃႈၼၼ်ႉၼေႃႈ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။